မႂ်ႇသုင်ၶႃႈ မႂ်ႇသုင်ၶႃႈ ႁူပ်ႉထူပ်းၵၼ်ထႅင်ႈယဝ်ႉၼႆႉၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်သၢၼ်ပၢႆးဢၢႆႇထီႇႁဝ်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆးႁဵတ်း လၢႆးသမၵ်ႉ လၢႆးပိုတ်ႇဢၶွင်ႉၼႂ်းဢႅပ်ႉတူဝ်ၼႆႉၶႃႈၼေႃႈ။ MEZA ၼႆႉၶႃႈၼေႃႈ တူဝ်ၼႆႉၶႃႈ။ ယဝ်ႉၵေႃႈ ၶဝ်ႈၵႂႃႇလူတ်ႇၼႂ်း ပလေးသတူဝ်း လႆႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶႂ်ႈလႆႈၼႆ တေဝၢင်းၶလိပ်ႉမၼ်းဝႆႉတီႈလိင်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတၢဝ်းလူတ်ႇမႃးယဝ်ႉ မၼ်းမီးတီႈၼႃႈၾူၼ်းႁဝ်းယဝ်ႉၼႆၵေႃႈ ၼဵၵ်းၶဝ်ႈၵႂႃႇၶႃႈၼေႃႈ။ ယဝ်ႉၵေႃႈ မၼ်းတေၸႂ်ႉႁဝ်း ပေႃးႁဝ်းပႆႇမီး ပေႃးႁဝ်းပႆႇလႆႈၶဝ်ႈပၵ်း တေႁႂ်ႈႁဵတ်းတၢင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ သၢင်ႈပၼ်းသီးၼႆႉၶႃႈၼေႃႈ။ ပေႃးဝႃႈႁဝ်းလႆႈၶဝ်ႈၼိုင်ႈပွၵ်ႈသွင်ပွၵ်ႈယဝ်ႉၼႆ မၼ်းၶဝ်ႈဢၼ်ၼႆႉၶႃႈၼေႃႈ ၶဝ်ႈသူႇရပူပ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေသၢင်ႈပၼ်းသီးၼႆႉၶႃႈၼေႃႈ။ ယဝ်ႉၵေႃႈ သႂ်ႇၸိုဝ်ႈၶႃႈၼေႃႈ။ တႆးၼႆႉၶႃႈၼေႃႈ။ တႆးဢွၼ်ႇၼႆႉၶႃႈၼေႃႈ။ ON ၼႆႉၶႃႈၼေႃႈ။ ယဝ်ႉၵေႃႈ သႂ်ႇဢီးမေးလ်ၶႃႈၼေႃႈ။ ယဝ်ႉၵေႃႈ သႂ်ႇမၢႆလပ်ႉၶႃႈၼေႃႈ။ ယဝ်ႉၵေႃႈ ၵမ်းတေသႂ်ႇမၢႆလပ်ႉၵမ်းၶႃႈၼေႃႈ။ တင်ႈတႄႇၼႆႉ သႂ်ႇမၢႆလပ်ႉႁႂ်ႈမိူၼ်ၵၼ်ၶႃႈၼေႃႈ။ တၢင်းၼိူဝ်တၢင်းတႂ်ႈ ႁႂ်ႈမိူၼ်ၵၼ်ၶႃႈၼေႃႈ။ ပေႃးဝႃႈသႂ်ႇမၢႆလပ်ႉယဝ်ႉၼႆၵေႃႈ ႁႂ်ႈႁဝ်းမႃးယွမ်းႁပ်ႉ ငိူၼ်ႈၶႆဢၼ်ၼႆႉၶႃႈၼေႃႈ။ ယဝ်ႉၶိတ်ႇပၼ်လွၵ်းသွင်လွၵ်းၼႆႉၶႃႈၼေႃႈ။ ယဝ်ႉၵေႃႈ သၢင်ႈပၼ်းသီးၼႆႉၶႃႈၼေႃႈ။ ဢေႃႈ อีเมลไม่ถูกต้อง ၶဝ်ႈမႃးၼႆႉၼိုင်ႈၶႃႈ။ သေၼႆႉ ဢဝ်သႂ်ႇပွတ်းပွတ်းၼႆႉၶႃႈ။ CMAIL တွတ်ႉ ယဝ်ႉၵေႃႈ သၢင်ႈပၼ်းသီးၼႆႉၶႃႈၼေႃႈ။ ယဝ်ႉၵေႃႈ ဝႃႈတေၶိုၼ်ႈမႃးမိူၼ်ၼႆၶႃႈၼေႃႈ။ ပႆၵႂႃႇ ที่อยู่อีเมลၼႆႉ ၶႂ်ႈလူင်းထပဵၼ်းဝႆႉယဝ်ႉၼႆၶႃႈၼေႃႈ။ ဢေႃႈ ၵေႃႈ ယဝ်ႉၵေႃႈ ၶဝ်ႈသူႇရပူပ်ႇၶႃႈၼေႃႈ။ ပေႃးဝႃႈႁဝ်းၶဝ်ႈလႆႈလူင်းဝႆႉယဝ်ႉၼႆ ႁဝ်းၶဝ်ႈသူႇရပူပ်ႇၼႆၶႃႈၼေႃႈ။ သႂ်ႇဢီးမေးလ်ၼႆၶႃႈၼေႃႈ။ ၸွမ်ၽႃႉ GMAIL တွတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တေသႂ်ႇမၢႆလပ်ႉၵမ်းၶႃႈ။ ပေႃးသႂ်ႇမၢႆလပ်ႉယဝ်ႉၵေႃႈ ၶဝ်ႈသူႇရပူပ်ႇၼႆၶႃႈၼေႃႈ။ ဢၼ်ၼႆႉ မၼ်းတေပၼ်ႁဝ်းၸႂ်ႉ မီးလၢႆၼမ်ၼႃႇၶႃႈၼေႃႈ။ မၼ်းမီးၶႂၢမ်းၸူႉ မၼ်းမီးပဵၼ်လၢႆၵိၵ်ႉၶႃႈၼႃႇ။ မၼ်းတေပၼ်ႁဝ်းၸႂ်ႉ မၼ်းမီး 50 တေမွၵ်ႈ 50 ၵိၵ်ႉၼႆၶႃႈၼေႃႈ။ မၼ်းတေၶဝ်ႈၼမ်တႄႉ တွၼ်ႈတႃႇသႂ်ႇဝီႇတီႇဢူဝ်ႇလႄႈ ၶဵဝ်ႈႁၢင်ႈၼႆႉ မၼ်းတေသႂ်ႇလႆႈၼမ်တႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်မိူဝ်ႈၼႆႉၵေႃႈ ယဝ်ႉၵႂႃႇတွၼ်ႈ ဢၼ်မိူဝ်ႈ ဝဵၼ်းဢၼ်ယဝ်ႉၵႂႃႇယဝ်ႉၼႆႉၵေႃႈၼေႃႈ လႆႈသမၵ်ႉ လႆႈလႅၵ်ႈၶဝ်ႈသူႇရပူပ်ႇ MEZA ဢႅပ်ႉတူဝ်လႅင်လႅင်ၼႆႉၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၸွင်ႈၶႃႈသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။